မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွႆးလႄး ႁဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ်ၵမ်မႂ်ႇ 13 ၶမ်ႈ ပီတႆး 2111 ၼီႈ ပီၶရိတ်ႉ 2017 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 10 ပဵၼ်ဝၼ်းဢင်းၵၢၼ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ တေမီးပၢင်လိူၵ်ႈတင်ႈသွမ်ႉ တီႈမိူင်းသူႈ ႁႃႈပႃႇတီႇ တေၶဝ်ႈၶႄႉၶဵင်ႇ ႁိမ်တီႈၼင်ႈသၽႃးၼႆၶႃႈဢေႃႈ။ ပိူဝ်ႈယွၼ်ႉငဝ်းလၢႆးပၢင်တိုၵ်း တီႈမိူင်းသူႈ ယဵၼ်ၵႂႃႇႁိုင်မွၵ်ႈ 1 ပီယဝ်ႉလႄႈ ပၢင်လိူၵ်ႈတင်ႈသွမ်ႉ ပီ 2017 ပွၵ်ႈၼႆႉၵေႃႈ ၸတ်းလႆႈတီႈမိူင်းသူႈယဝ်ႉသေ တေမီးၼေႃႇတႅၼ်းသၽႃး ႁႃႈၵေႃႉ ၼႂ်းပႃႇတီႇၵၢၼ်မိူင်း ႁႃႈပႃႇတီႇၶဝ် ၶဝ်ႈၶႄႉၶဵင်ႇ ႁိမ်တီႈၼင်ႈသၽႃး ဝႃႈၼႆၶႃႈဢေႃႈ။ မိူဝ်ႈပၢင်လိူၵ်ႈတင်ႈၵူႈလွင်ႈလွင်ႈ ပီ 2015 ၼၼ်ႉ ပိူဝ်ႈယွၼ်ႉပၢင်တိုၵ်းသိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး SSPP/SSA သေ ႁဵတ်းႁႂ်ႈငဝ်းလၢႆးၼႃႈလိၼ် ဢမ်ႇၵတ်းယဵၼ်လႆႈလႄႈ ဢမ်ႇပဵၼ်ၸတ်းပၢင်လိူၵ်ႈတင်ႈ တီႈၼႂ်းၸႄႈဝဵင်းမိူင်းသူႈ။ ထိုင်မိူဝ်ႈလဵဝ် ယွၼ်ႉပၢင်တိုၵ်းသွင်ၽၢႆႇ ယဵၼ်ၵႂႃႇႁိုင်မွၵ်ႈ 1 ပီယဝ်ႉသေ ပၢင်လိူၵ်ႈတင်ႈသွမ်ႉ ပီ 2017 ဢၼ်တေၸတ်းၼႂ်းဝၼ်းထီႉ 1 လိူၼ်ဢေႇပရႄႇၼၼ်ႉ တေၸတ်းပဵၼ်ၵႂႃႇ တီႈၼႂ်းၸႄႈဝဵင်းမိူင်းသူႈ ဢၼ်ယူႇၼႂ်းၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းယူႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၼေႃႇတႅၼ်းသၽႃး ပႃႇတီႇႁူဝ်သိူဝ် SNLD ပႃႈၼၢင်းၵွင်ၶမ်း လၢတ်ႈၼႄတီႈ DVB ဝႆႉဝႃႈ ဢမ်ႇမီးပၢင်တိုၵ်းႁိုင်မွၵ်ႈ 1 ပီယဝ်ႉလႄႈ ၸတ်းပၢင်လိူၵ်ႈတင်ႈလႆႈယဝ်ႉသေ တီႈမိူင်းသူႈၼႆႉ မီးၸၢဝ်းၶိူဝ်းတႆးယူႇသဝ်းၼမ်ဝႆႉ။ ပိူဝ်ႈယွၼ်ႉႁူဝ်ၵူၼ်းတႆးၼမ်လႄႈ ပုၼ်ႈတႃႇပႃႇတီႇတႆးတႄႉ မီးလွင်ႈမုင်ႈမွင်းၼမ်လိူဝ်ယူႇ။ ၵူၺ်းၵႃႈ တီႈမိူင်းသူႈၼႆႉ ယွၼ်ႉဢွၵ်ႇသႅင်လႄႈ မီးၵူၼ်းယူႇၸေးဝႆႉ။ ယွၼ်ႉမီးၵူၼ်းၸေးလႄႈ ပႃႇတီႇလႂ်တေဢွင်ႇပေႉၼႆၼၼ်ႉတႄႉ ဢမ်ႇၸၢင်ႈလၢတ်ႈလႆႈ ဝႃႈၼႆ။ တီႈပၢင်လိူၵ်ႈတင်ႈသွမ်ႉမိူင်းသူႈၼႆႉ တေမီးပႃႇတီႇသၢင်ႇသီႈ USDP၊ ပႃႇတီႇၼူၵ်ႉယုင်း NLD၊ ပႃႇတီႇႁူဝ်သိူဝ် SNLD လႄႈ ပႃႇတီႇသိူဝ်ၽိူၵ်ႇ SNDP ၸဵမ်ၵႂႃႇ ဢၼ်ဢွင်ႇပေႉပၢင်လိူၵ်ႈတင်ႈ တီႈမိူင်းသူႈလႄႈ ၵေးသီး မိူဝ်ႈၼႂ်းပီ 2010 ၼၼ်ႉ ႁူမ်ႈတင်းမူတ်း ႁႃႈပႃႇတီႇ ၶဝ်ႈၶႄႉၶဵင်ႇၵႂႃႇ ဝႃႈၼႆၶႃႈဢေႃႈ။ ပႃႈၼၢင်းၵွင်ၶမ်း သိုပ်ႇလၢတ်ႈထႅင်ႈဝႃႈ တီႈမိူင်းသူႈၼႆႉ ယွၼ်ႉဢမ်ႇမီးၽူႈဢွၼ်ႁူဝ်ၵူၼ်းမိူင်းလႄႈ ၵူၼ်းမိူင်းလႆႈႁူပ်ႉထူပ်းလွင်ႈတုၵ်ႉၶ ၵူႈသမ်ႇသႅၼ်းပိူင်ဝႆႉ။ သင်ဢမ်ႇမီးပၢင်လိူၵ်ႈတင်ႈသွမ်ႉၼႆၸိုင် ၵူၼ်းမိူင်းၶဝ်တေၶၢတ်ႇၽူႈဢွၼ်ႁူဝ်။ သင်ယူႇတီႈပၢင်လိူၵ်ႈတင်ႈၼႆႉ လိူၵ်ႈတင်ႈလႆႈသေၵွၼ်ႇ ၸင်ႇၸၢင်ႈမီးတူဝ်တႅၼ်းၵူၼ်းမိူင်းသေ ပွင်သၢင်ႈႁဵတ်းပၼ်ၵူၼ်းမိူင်းလႆႈလႄႈ ၶႂ်ႈထႅမ်ၸွႆႈလွင်ႈတုၵ်ႉၶ ဢၼ်ၵူၼ်းမိူင်းလႆႈႁူပ်ႉယူႇၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။